မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ပူႇသြႃႇမိူင်းလီ တေဢဝ်လွင်ႈႁဵတ်းၽြႃးမႃးလၢတ်ႈၶႃႈ။ ပေႃးဝႃႈ ပိူၼ်ႈတိုၵ်းၵၼ် ၼႂ်းဝၢၼ်ႈၼႂ်းမိူင်းႁဝ်း၊ ပိူၼ်ႈတိုၵ်းၵၼ် ၼႂ်းဝၢၼ်ႈၼႂ်းသူၼ်ႁဝ်းၼႃႇ၊ ပေႃးႁဝ်းဢမ်ႇၵျိူၵ်ႈ ပေႃးႁဝ်းဢမ်ႇလူဝ်ႇ ပေႃးႁဝ်းဢမ်ႇၶႂ်ႈႁႂ်ႈၶဝ်တိုၵ်းၵၼ်၊ ပေႃးႁဝ်းဢမ်ႇၶႂ်ႈႁႂ်ႈၶဝ်တိုၵ်းၵၼ် ပေႃးၼႆ ႁဝ်းလူဝ်ႇႁဵတ်းၸိူင်ႉၼႆၶႃႈ။ လွၵ်းလၢႆးႁဵတ်း ၼႂ်းၵၢၼ်သြႃႇၼႆႉ ၵတ်ႉတႄႉတႄႉၶႃႈ။ ယဝ်ႉၵေႃႈ ႁၼ်ဢၵျူဝ်းၵူႈၵေႃႉၶႃႈ၊ ႁၼ်ဢၵျူဝ်းတႄႉတႄႉၶႃႈၼေႃႈ၊ ႁၼ်ဢၵျူဝ်းမၼ်း သိုဝ်ႈၼႃႈတၼ်းတၼ်းတႃၶႃႈ။ ပေႃးဝႃႈ ပိူၼ်ႈတိုၵ်းၵၼ် ပိူၼ်ႈယိုဝ်းၵၼ် ယဝ်ႉၵႂႃႇယဝ်ႉၼႆ သဵင်ၵွင်ႈယဵၼ်ၵႂႃႇယဝ်ႉ၊ ၵူၼ်းသိုၵ်းတၢင်းၽၢႆႇလႂ်ၵေႃႈ ပိူၼ်ႈမိူဝ်းၵႂႃႇႁင်းၽႂ်မၼ်းၼေႃႈ။ မၢၵ်ႇၵွင်ႈပိူၼ်ႈဢၼ်တူၵ်းဝႆႉ မၢၵ်ႇၵွင်ႈ ၵူႈၽၢႆႇၽၢႆႇၶႃႈ၊ မၢၵ်ႇၵွင်ႈၽၢႆႇလႂ်ၵေႃႈ မိူၼ်ၵၼ်ၶႃႈ။ ဢဝ်မႃးၵူႈၽၢႆႇ ၵဵပ်းမႃးၵူႈၽၢႆႇ၊ မၢၵ်ႇၵွင်ႈ မၢၵ်ႇတွင်း ၸၢၵ်ႇမၢၵ်ႇ ၵူႈမဵဝ်းမဵဝ်း ဢၼ်တီႈၶဝ်တိုၵ်းၵၼ်ၼၼ်ႉ ႁဝ်းၵေႃႈၵဵပ်းမႃးၸူးၵၼ်ၶႃႈ၊ ၵဵပ်းမႃးၸူးၵၼ်။ ပေႃးဢဝ်မႃးၸူးၵၼ်ယဝ်ႉၼႆ ဢဝ်ဢွင်ႇ ဢဝ်လေႃႇ ႁဵတ်းၽြႃးၸုၵ်းၶႃႈ။ ဢဝ်ဢွင်ႇ ဢဝ်လေႃႇ ႁဵတ်းၽြႃးၸုၵ်း။ ၽြႃးၸုၵ်းၼႆႉ ႁဵတ်းသူႇလဵၵ်ႉသူႇလွၵ်ႉ၊ ၼိုင်ႈသူႇၼႆႉ တၢင်းသုင် 3 ၼိဝ်ႉ မွၵ်ႈၵႃႈၼႆႉၼႃႇ 3 ၼိဝ်ႉၵေႃႈ တၢၼ်ႇၼိဝ်ႉမိုဝ်းၼႆႉၼႃႇ 3 ၼိဝ်ႉ 5 ၼိဝ်ႉ။ ပေႃးလေႃႇႁဵတ်းၼႆယဝ်ႉၼႆ ဢဝ်ပၼ်ရႁၢၼ်းသင်ႇၶႃႇၸဝ်ႈ ၽႅတ်ႈၼမ်ႉမုၼ်းပၼ်၊ ပိူၼ်ႈဝႃႈ မင်ႇၵလႃႇသုတ်ႈ မဵတ်ႉတႃႇသုတ်ႈၼၼ်ႉ ၽႅတ်ႈပၼ်။ ပေႃးႁဵတ်းၼၼ်ၵေႃႈ ပွႆးတိုၵ်းၵေႃႈ ယဵၼ်ၵႂႃႇႁင်းၽႂ်ႁင်းမၼ်းၶႃႈ။ ပေႃးဝႃႈ ၵူၼ်းႁဝ်းၶႃႈၼႆႉ ယူႇၼႂ်းလေႃးၵ ၵူၼ်းႁဝ်းၶႃႈ ယူႇၼႂ်းလေႃးၵ ပေႃးႁဵတ်းၵျၢမ်းလေႃးၵၼႆႉၵေႃႈ ၵႄႈၶႆလႆႈ ပၢင်သိုၵ်းပၢင်တိုၵ်းၵေႃႈ ၵိုတ်းလႆႈၵူႈတီႈၶႃႈ။ တႂ်ႈႁူမ်ႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆႉ ၵတ်ႉတႄႉတႄႉၶႃႈ။ ၽြႃးၸုၵ်း ႁဵတ်းတၢၼ်ႇၼိဝ်ႉမိုဝ်းၼႃႇ၊ ဢဝ်မၢၵ်ႇၵွင်ႈႁဵတ်း မၢၵ်ႇၵွင်ႈ မၢၵ်ႇၽၢင်းမၼ်းၼႃႇ မၢၵ်ႇၽၢင်းမၼ်း။ မိူၼ်ၸိူင်ႉၼင်ႇ တီႈၼႂ်းဝဵင်းၼမ်ႉၶမ်း တီႈဝႃႈၼႂ်းၵျွင်းလူင် ပိူၼ်ႈၵႂႃႇတိုၵ်းၵၼ်ၼႂ်းၵျွင်းၼၼ်ႉၼႃႇ။ ပေႃးဝၢႆးပိူၼ်ႈမိူဝ်းယဝ်ႉၼႆ ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ် တၵႃႇၶဝ် ပေႃႈမႄႈပီႈၼွင်ႉၶဝ် ၵဵပ်းဢဝ်မၢၵ်ႇ ၸၢၵ်ႇမၢၵ်ႇ လႄႈ မၢၵ်ႇၵူႈမဵဝ်းမဵဝ်း ဢဝ်မႃးၸူးၵၼ် ယဝ်ႉၵေႃႈဢွင်ႇ ပေႃးဢွင်ႇ ဢဝ်ႁဵတ်းၽြႃးပဵၼ်ၸဝ်ႈၼႃႇ။ ပေႃးဝႃႈ ဢၼ်ပိူၼ်ႈႁဵတ်းၽြႃးၼၼ်ႉ ပိူၼ်ႈမေႃဢွင်ႇၼႃႇ။ ၽြႃးၸုၵ်း ဢဝ်မိုဝ်းၼႆႉ ႁဵတ်းၼႆၶႃႈၼႃႇ။ ၽြႃးၸုၵ်း ဢၼ်ၼႆႉပဵၼ် ၼႆႉၶႃႈ ၼႆႉၶႃႈ ႁဵတ်းတၢၼ်ႇၼႆႉၵူၺ်း ႁဵတ်းဢဝ်ႁွႆႈၶေႃးၵႂႃႇလႆႈၶႃႈၼႃႇ၊ ဢဝ်ႁွႆႈၶေႃးၵႂႃႇလႆႈ ၼႆႉၶႃႈ။ ႁဵတ်းမၼ်းတၢၼ်ႇႁူဝ်မႄႈမိုဝ်းၼႆႉၵူၺ်း တၢၼ်ႇၼိဝ်ႉမိုဝ်းၼႆႉၵူၺ်း၊ ႁဵတ်းတၢၼ်ႇလႂ်ၵေႃႈလႆႈၼႃႇ၊ ႁဵတ်းပဵင်းလႂ်ၵေႃႈလႆႈ၊ ႁဵတ်းတၢၼ်ႇႁိုဝ်ၵေႃႈလႆႈ၊ ႁဵတ်းၽြႃးၸုၵ်း ဢဝ်မၢၵ်ႇၵွင်ႈ မၢၵ်ႇၽၢင်းၼၼ်ႉ မၢၵ်ႇၵွင်ႈ ၶွၵ်ႇမၢၵ်ႇၵွင်ႈၼၼ်ႉ ပိူၼ်ႈႁွင်ႉၼေႃႈ။ ၵဵပ်းဢဝ်မၢၵ်ႇၽၢင်းၼၼ်ႉ ၸၢၵ်ႇမၢၵ်ႇၶဝ်ၸိူဝ်းၼၼ်ႉ ၵဵပ်းဢဝ်ၸူႉၸူႉၵၼ် ႁဵတ်းၵေႃႈ ဢွင်ႇႁဵတ်းၽြႃးပဵၼ်ၸဝ်ႈ။ မိုဝ်းၽြႃးပဵၼ်ၸဝ်ႈၼႆႉၵေႃႈ ႁဵတ်းၸိူင်ႉၼႆ။ ဢၼ်ၼႆႉမိုဝ်း ဢၼ်ၼႆႉပဵၼ်ၶုၼ်ၽီၼႃႇ၊ တီႈလုင်းသြႃႇမၼ်းၼႆႉ ပဵၼ်ၶုၼ်ၽီ။ ပိူၼ်ႈဝႃႈ ၽီမိူင်းတႆးဢၼ်ၼႆႉ ၽီမိူင်းတႆး ၸဝ်ႈဝၢၼ်ႈၸဝ်ႈမိူင်း မိူင်းတႆးဢၼ်ၼႆႉ ဢၼ်ၼႆႉ ပဵၼ်ႁၢင်ႈၶုၼ်ၽီ မိူင်းတႆး။ ဢၼ်ၼႆႉသမ်ႉ ႁဵတ်းသင်လႄႈႁဵတ်းၼႆၼႆႉ လႆႈ ရႁၢၼ်းသင်ႇၶႃႇၸဝ်ႈၶဝ် ယွၼ်းသူးႁႂ်ႈ မႃးႁႄႉၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်းၼႆဝႃႈ ပိူၼ်ႈၵေႃႈႁဵတ်းႁၢင်ႈၶုၼ်ၽီဝႆႉၼေႃႈ။ ဢၼ်ၼႆႉပဵၼ်တွင်းၶႃႈၼေႃႈ ပဵၼ်တွင်း။ ဢၼ်ၼႆႉပဵၼ်ႁၢင်ႈၶုၼ်ၽီၵူၺ်းၼႆတႄႉ ၵူၺ်းၵႃႈ ဢၼ်ၶႃႈဢဝ်မႃးၼႄၼႆႉ ပွင်ႇဝႃႈ မိုဝ်းၽြႃးပဵၼ်ၸဝ်ႈၼႆႉ ႁဵတ်းၸိူင်ႉၼႆဝႆႉၼႃႇ ႁဵတ်းၸိူင်ႉၼႆၵႃႈ ၽြႃးပဵၼ်ၸဝ်ႈၼႆႉ ဢဝ်မိုဝ်းႁႄႉဝႆႉႁႄႉၼႆႉ ပိူၼ်ႈဝႃႈ ၽြႃးၸုၵ်းၼႃႇ ၽြႃးၸုၵ်း ၽြႃးႁႄႉ။ ဢၼ်ၼႆႉပဵၼ်ႁၢင်ႈၶုၼ်ၽီ ပိူၼ်ႈႁွင်ႉဝႃႈ ၽြႃးသယၢမ်တေႇဝႃႇထိရၢတ်ႈၼႃႇ ၽြႃးသယၢမ်တေႇဝႃႇထိရၢတ်ႈ ဢၼ်ၼႆႉၸိုဝ်ႈၼႃႇ ၽြႃးသယၢမ်တေႇဝႃႇထိရၢတ်ႈ။ ၽြႃးၼႆႉၵေႃႈၸဝ်ႈ သယၢမ်ၼႆႉၵေႃႈသျၢၼ်းၼၼ်ႉၼႃႇ သျၢၼ်းၼႃႇ တႆးႁဝ်းၼၼ်ႉၼႃႇ သျၢၼ်းၼႆႉၵေႃႈ တေႇဝႃႇၼႆႉၵေႃႈပဵၼ်ၽီၼၼ်ႉၼႃႇ ထိရၢတ်ႈၼႆႉၵေႃႈပဵၼ်ၶုၼ်ၽီ ဢၼ်ၸဝ်ႈၸွမ်ၶုၼ်ၽီၼႃႇ ၸဝ်ႈၸွမ်ၶုၼ်ၽီ ၽြႃးသယၢမ်တေႇဝႃႇထိရၢတ်ႈ မိူင်းတႆးမိူင်းထႆးမိူၼ်ၵၼ် ပိူၼ်ႈၵေႃႈ မိူဝ်ႈပၢၼ်ၶုၼ်ႁေႃၶမ်းပႃးၼိုင်ႈ တီႈၼႂ်းမိူင်းၼႆႉ မိူင်းထႆးၼႆႉၼေႃႈ မၢၼ်ႈသမ်ႉမႃးတိုၵ်းဝႃႈ မၢၼ်ႈမႃးတိုၵ်း မၢၼ်ႈမႃးတိုၵ်း မၢၼ်ႈၼႆႉမႃးပဵၼ် 200,000 ၵူၼ်းသိုၵ်းထႆးသမ်ႉမီး 60,000 ၵူၺ်း။ ၵမ်းၼႆႉ ၶုၼ်ႁေႃၶမ်းၼပ်ႉတူၺ်းဝႃႈ ႁဝ်းၼႆႉ ႁႅင်းႁဝ်းဢမ်ႇတၢၼ်ႇၵၼ် ႁႅင်းႁဝ်းၵႂႃႇၵၼ်ၼမ်ၼႃႇ။ ပေႃးႁဝ်းတေႁပ်ႉတိုၵ်းၼႆ ၸွင်ႇႁဝ်းတေပေႉႁႃႉ ဢမ်ႇပေႉႁႃႉၼႆ ၼႂ်းတိုၵ်းတိူင်ႇပၢင်ႇၵၼ်။ ၵမ်းၼႆႉ ဢမၢတ်ႈၶဝ် ၽူႈမီးပိင်ႇၺႃႇၶဝ်ဢႃႈ ၵႂႃႇယွၼ်းမုၼ်ၸဝ်ႈမုၼ်ၸၢင်းၶဝ် ၸဝ်ႈသင်ႇၶႃႇၸဝ်ႈၶဝ် ဢၼ်ပိူၼ်ႈၼင်ႈတြႃးဢွင်ႇၼၼ်ႉၼႃႇ ဢၼ်ပိူၼ်ႈၼင်ႈတြႃးဢွင်ႇ ပိူၼ်ႈၶဝ်ႈၸၢၼ်ႇ ၶဝ်ႈၺၢၼ်ႇလႆႈၼၼ်ႉ ပိူၼ်ႈၼင်ႈတြႃး ၼင်ႈသမႃႇထိ ယဝ်ႉၵေႃႈပိူၼ်ႈဢွင်ႇ ပိူၼ်ႈၵေႃႈၵႂႃႇတိူင်ႇပၢင်ႇၶဝ်ၸဝ်ႈ ၶဝ်ၸဝ်ႈၵေႃႈဝႃႈ မိူင်းထႆးၼႆႉ ႁဝ်းတေလႆႈမီးၶုၼ်ၽီ တႃႇႁဝ်းထႅင်ႈ ႁင်းၵူၺ်း ႁဝ်းတေမိူဝ်းၽိတ်ႈပၢင်းမႃး မိူင်းၼိပ်ႉပၢၼ်ႇပုၼ်ႉၵႃႈ။ ၵမ်းၼႆႉ ယွၼ်းႁႂ်ႈၸဝ်ႈရႁၢၼ်းၸဝ်ႈ ဢၼ်ၼင်ႈတြႃးဢွင်ႇၼႆႉၵႃႈ ၼင်ႈသမႃႇထိယဝ်ႉၵေႃႈ ယွၼ်းၽိတ်ႈယွၼ်းပၢင်း ၸဝ်ႈလႂ်ၽီလႂ်ပႃးလႂ် ဢၼ်တေၸွႆႈမိူင်းထႆးလႆႈၵတ်းယဵၼ်ၼၼ်ႉ ၵၼ်တေႃႇ ၶဝ်ႈမႃးၼႂ်းၼမိၵ်ႈသေၵမ်းၼႆႉ ပိူၼ်ႈၼင်ႈလႆႈ 4 ဝၼ်းဝႃႈ ၼင်ႈလႆႈ 4 ဝၼ်း။ ပေႃးထိုင်ဝၼ်းထီႉ 4 ၼႆႉၵေႃႈ ပိူၼ်ႈလၢတ်ႈဝႃႈ လႆႈယဝ်ႉၶႃႈ ၸိုဝ်ႈၸဝ်ႈႁွင်ႉဝႃႈ ၽြႃးသယၢမ်တေႇဝႃႇထိရၢတ်ႈ ၽြႃးသယၢမ်တေႇဝႃႇထိရၢတ်ႈ ဢဝ်မႃးပဵၼ်ၸဝ်ႈ ဢုပ်ႉပိူင်ႇဝၢၼ်ႈမိူင်း ပိူၼ်ႈသၢင်ႈၶိုၼ်ႈမႃး ႁဵတ်းၶိုၼ်ႈမႃး ပုၼ်ႈတႃႇဝၢၼ်ႈမိူင်းၵတ်းယဵၼ်ၶႃႈၼေႃႈ။ ၵမ်းၼႆႉသမ်ႉ ဢၼ်တီႈလုင်းသြႃႇလၢတ်ႈဝႃႈ ဢၼ်တီႈမၢၵ်ႇၵွင်ႈၼႆႉၼႃႇ မၢၵ်ႇၵွင်ႈဢၼ်ပိူၼ်ႈတိုၵ်းၵၼ်ၼႆႉ ႁဵတ်းၽြႃးၼႆႉ ဢၼ်တီႈမိူဝ်ႈၵူႈပွၵ်ႈၼႃႇ ၸဝ်ႈသြႃႇႁဝ်း မိူဝ်ႈလဵဝ်တႄႉလွၼ်ႉၼေႃႈ မိူဝ်ႈလဵဝ်တႄႉလွၼ်ႉၼေႃႈ ပဵၼ်တႆး ၸဝ်ႈသြႃႇၼႆႉ ပဵၼ်တႆး ယဝ်ႉၵေႃႈ မၼ်းၸဝ်ႈလၢတ်ႈဝႃႈ မိူဝ်ႈၵူႈပွၵ်ႈၼႆႉ မိူင်းထႆးတင်းမိူင်းလၢဝ်းၼႆႉ တိုၵ်းၵၼ်ၼႃႇ တိုၵ်းၵၼ် တိုၵ်းၵၼ်ၵႂႃႇ တိုၵ်းၵၼ်မႃး မိူင်းထႆးမိူင်းလၢဝ်းၼႆႉၼႃႇ တိုၵ်းၵၼ်ႁိုင် ပီႈၼွင်ႉၵၼ်ၵေႃႈ တိုၵ်းၵၼ်ၼႃႇ။ ၵမ်းၼႆႉသမ်ႉ မုၼ်ၸဝ်ႈၼၼ်ႉၼႃႇ မုၼ်ၸဝ်ႈၶဝ် ဢၼ်ပိူၼ်ႈၼင်ႈတြႃး ပိူၼ်ႈၼင်ႈသမႃႇထိ ပိူၼ်ႈၼင်ႈတြႃးဢွင်ႇ ပိူၼ်ႈၵေႃႈၼင်ႈသမႃႇထိဝႃႈ ဢေႃႈ လူဝ်ႇလႆႈၵဵပ်းဢဝ်မၢၵ်ႇၵွင်ႈၶဝ် မၢၵ်ႇၵွင်ႈၶဝ် ဢၼ်ၶဝ်တိုၵ်းၵၼ်ၼၼ်ႉ တင်းသွင်ၽၢႆႇ မၢၵ်ႇၵွင်ႈၶဝ် ၸၢၵ်ႇမၢၵ်ႇၶဝ် ၸိူဝ်းၼႆႉ ဢၼ်ၶဝ်တိုၵ်းၵၼ်ၼၼ်ႉ ၵဵပ်းဢဝ်မႃးတင်းသွင်ၽၢႆႇ မႃးဢွင်ႇႁဵတ်းၽြႃးပဵၼ်ၸဝ်ႈ ဢွင်ႇႁဵတ်းၽြႃးပဵၼ်ၸဝ်ႈ ၸုၵ်းဝႆႉၼႆႉ ၸုၵ်းဝႆႉ ယဝ်ႉၵေႃႈ ဢဝ်မိုဝ်းႁဵတ်းၼႆဝႆႉ ဢဝ်မိုဝ်းႁဵတ်းၼႆဝႆႉၶႃႈ။ ႁဵတ်းၼႆႁေၵေႃႈ ပေႃးဝႃႈ ၽြႃးပဵၼ်ၸဝ်ႈယဝ်ႉၼႆၵေႃႈ ပၢင်တိုၵ်းၵေႃႈ ယဵၼ်လူင်းၵႂႃႇ။ တင်ႈတႄႇမိူဝ်ႈၼၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ ပီယၢဝ်းၶၢဝ်းႁိုင်ယဝ်ႉၶႃႈ။ ဢမ်ႇတိုၵ်းၵၼ်ထႅင်ႈႁႂ်ႈပွၵ်ႈၶႃႈ ၼႃႇ။ ဢၼ်ၼႆႉၵေႃႈ ပေႃးဝႃႈ ပေႃးဢမ်ႇၵျိူၵ်ႈပၢင်တိုၵ်းၼႆၵႃႈ ပေႃးၵျိူၵ်ႈၵေႃႈ ယူႇၵႂႃႇႁဵတ်းၼၼ်ၼႆ မၼ်းၵျေႃႇလူး ယူႇၸွမ်းၵၼ်ၵေႃႈ မၼ်းၵေႃႈ ၸႃႉဢမ်ႇမီးလီဢမ်ႇပေႃးၼႃႇ။ မၼ်းၵေႃႈ ၵျေႃႇၵႂႃႇၸွမ်းၵႄႈၸွမ်းဝူင်ႈၼႃႇ။ ပေႃးဝႃႈၵျိူၵ်ႈၼႆၵေႃႈ ယူႇၵႂႃႇႁဵတ်းၼၼ်ၼႃႇ ဢမ်ႇလူဝ်ႇႁဵတ်း။ မၼ်းၵေႃႈတေ ဢၼ်လႂ်တေပေႃႇ ၶွင်တေပေႃႇမႃး တူၵ်းလွၵ်းလႂ်ယူႇလွၵ်း တူၵ်းလွၵ်းလႂ်ယူႇလွၵ်းၼၼ်ႉ ႁဵတ်းၼႆ။ ပေႃးၵျိူၵ်ႈၸိူင်ႉၼၼ်ၵေႃႈ ဢၼ်မၼ်းတေပဵၼ်မႃး ႁႂ်ႈပဵၼ်ၸိူင်ႉႁိုဝ်ပဵၼ်ဢဝ်ဝႃႈၼၼ်ႉၼႃႇ ၼၼ်ႉၼႃႇ ၼၼ်ႉၵေႃႈလႆႈ။ တႄႇဝႃႈ ပေႃးၶႂ်ႈႁဵတ်းဝႃႈ ႁႂ်ႈယဝ်ႉႁႂ်ႈလႃႈ ပၢင်တိုၵ်းၼႆႉ ဢမ်ႇၶႂ်ႈႁႂ်ႈပၼ်ၶဝ်တိုၵ်းၵၼ် ၽၢႆႇလႂ်ၵေႃႈ ႁႂ်ႈယူႇၽႂ်ယူႇမၼ်း ယႃႇပေႁႂ်ႈတိုၵ်းၵၼ် ပေႃးၼႆၵေႃႈ ပေႃးၶႂ်ႈႁႂ်ႈပဵၼ်ၸိူင်ႉၼၼ်ၵေႃႈ ၵဵပ်းဢဝ်မၢၵ်ႇၵွင်ႈၶဝ် ၵူႈၽၢႆႇၽၢႆႇ ဢၼ်ၶဝ်တိုၵ်းၵၼ်ၼၼ်ႉ ၵဵပ်းဢဝ်မၢၵ်ႇၵွင်ႈၶဝ် ယဝ်ႉၵေႃႈ ဢွင်ႇႁဵတ်းၽြႃးပဵၼ်ၸဝ်ႈ ၽြႃးၼႆႉ ႁႂ်ႈပဵၼ်ၽြႃးၸုၵ်း ၽြႃးၸုၵ်း ဢၼ်ဢဝ်မိုဝ်းၼႆႉ ႁဵတ်းၼႆဝႆႉ ၼၼ်ႉၼႃႇ။ ဢၼ်ၼႆႉၵေႃႈ ပၢင်တိုၵ်း ပၢင်တိုၵ်းၵေႃႈ ၵိုတ်းလႆႈၵူႈတီႈၼႃႇ မၼ်းပဵၼ်လေႃးၵ။ ပိူၼ်ႈဝႃႈ ယူႇမိူင်းလေႃးၵ လူဝ်ႇလႆႈႁူႉလေႃးၵ။ လေႃးၵၼႆႉ ပေႃးႁဵတ်းၵေႃႈ ႁၼ်ဢၵျူဝ်းတႄႉၶႃႈ ၼႃႇ ပေႃးႁဵတ်းၵေႃႈ ႁၼ်ဢၵျူဝ်းတႄႉ။ ဢၼ်ၼႆႉၵေႃႈ ပေႃးၶႂ်ႈႁဵတ်းၼႆၵေႃႈ ၶႃႈၵေႃႈ မႃးတၢင်ႇလၢတ်ႈၼႄပၼ်ဝႃႈ ပၢင်တိုၵ်းတီႈလႂ်ၵေႃႈယဝ်ႉ ပၢင်တိုၵ်းမိူင်းလႂ်ၵေႃႈယဝ်ႉ ပၢင်တိုၵ်းတီႈလႂ် တင်းၽႂ်ၵေႃႈယဝ်ႉ ႁဝ်းၵေႃႈ ဢမ်ႇလူဝ်ႇဝူၼ်ႉၼေႃႈ ၶႂ်ႈပဵၼ်ၽႂ်ပဵၼ်။ ၵူၺ်းႁႃႉ ႁဝ်းဢမ်ႇၶႂ်ႈႁႂ်ႈၶဝ်တိုၵ်းၵၼ် ႁႂ်ႈၶဝ်ယူႇၽႂ်ယူႇမၼ်းၼႆ ယႃႇႁႂ်ႈၶဝ်တိုၵ်းၵၼ် ပေႃးၼႆ ၵေႃႈၵဵပ်းဢဝ်မၢၵ်ႇၵွင်ႈၼႆႉ ႁဵတ်းၽြႃးပဵၼ်ၸဝ်ႈ သွၼ်းလေႃႇပဵၼ်ႁၢင်ႈၽြႃးပဵၼ်ၸဝ်ႈ ၶႅမ်ႉၶႅမ်ႉ ႁၢင်ႈလီႁၢင်ႈလီ။ ၽြႃးပဵၼ်ၸဝ်ႈၼႆႉ ပိူၼ်ႈႁဵတ်း မိူင်းထႆးၼႆႉ ပိူၼ်ႈႁဵတ်းႁၢင်ႈလီ။ ဢဝ်မႃးၸၢင်ႈပိူၼ်ႈႁဵတ်းတီႈမိူင်းထႆးၵေႃႈလႆႈ ပိူၼ်ႈၵေႃႈႁပ်ႉႁဵတ်း ပိူၼ်ႈၵိၼ်ၸၢင်ႈႁဵတ်းဢႃႈ။ ႁဵတ်း 10 သူႇ 20 သူႇၵေႃႈ ပိူၼ်ႈႁဵတ်း၊ ႁဵတ်း 100 သူႇၵေႃႈ ပိူၼ်ႈႁဵတ်းၶႃႈ။ မိူင်းထႆးၼႆႉ ပိူၼ်ႈၵိၼ်ၸၢင်ႈႁဵတ်း ၶႅမ်ႉၼႃႇ။ ပေႃးသူၸဝ်ႈ ၶႂ်ႈဢဝ်မႃးၸၢင်ႈမိူင်းထႆးႁဵတ်းၵေႃႈ မီးတီႈႁဵတ်းၼမ်ၼႃႇ။ ပေႃးဢမ်ႇၼၼ် ၶႂ်ႈၸၢင်ႈတီႈမိူင်းတႆးၵေႃႈ မီးၼမ်ၼႃႇ။ ၸၢင်ႈတီႈလၢင်းၶိူဝ်း လၢင်းၶိူဝ်းၵေႃႈ ပိူၼ်ႈႁဵတ်း၊ ၸၢင်ႈတီႈမိူင်းၵိုင် မိူင်းၵိုင်ၵေႃႈ ပိူၼ်ႈႁဵတ်း၊ ၵႂႃႇၸၢင်ႈတီႈမၼ်းတလေးၼႃႇ မၼ်းတလေးၼႆႉ ၵေႃႈပိူၼ်ႈႁဵတ်းဢႃႈ။ ၶႂ်ႈၵႂႃႇႁဵတ်းၵႃႈလႂ်ၵေႃႈ ၵႂႃႇႁဵတ်းၼၼ်ႉၼႃႇ။ ႁဵတ်းထႅင်ႈၵူၺ်းၵေႃႈလႆႈ ပေႃးမေႃ ၵဵပ်းဢဝ်မၢၵ်ႇၵွင်ႈၶဝ် ၸုၸုၵၼ်ႁေၵေႃႈ ၵဵပ်းဢဝ်မႃးၵူႈၽၢႆႇၽၢႆႇဢႃႈ ဢဝ်မႃးႁဵတ်းၽြႃးပဵၼ်ၸဝ်ႈဝႆႉၼႃႇ။ ပေႃးႁဵတ်းၽြႃးပဵၼ်ၸဝ်ႈ ၸုၵ်းၵေႃႈ ဢဝ်မိုဝ်းၽြႃးပဵၼ်ၸဝ်ႈ ႁဵတ်းၼႆဝႆႉၼႆ ပၢင်သိုၵ်းပၢင်တိုၵ်းၵေႃႈ ၵိုတ်းၵမ်းလဵဝ်ၶႃႈ ယဵၼ်ၵမ်းလဵဝ်ၶႃႈ ဢမ်ႇတိုၵ်းၵၼ်ထႅင်ႈယဝ်ႉၶႃႈၼႃႇ။ ၶႃႈ မႂ်ႇသုင်ၶႃႈ။